ၵေႃႈထိုင်ပီႈႁဝ်းမိူၼ်ၵၼ်ၶႃႈၼေႃႈ။ ၼၼ်ႉလႄႈ ပႅၵ်ႇ ဢလူဝ်း ၼႆႉၵေႃႈ သူပ်းပလႅင်သွင်ႁွင်ႈလႃႈ ႁဵတ်းႁၢင်ႈၼႃႇလူးၼႆႉ။ ၶိုၵ်ႉၵၢင်လႄႈမႃးၼႆႉ။ ပဵၼ်လႄႈၵေႃႈဢဝ်။ ဢၼ်ၼႆႉႁွမ်ႁွမ်ၼေႃႈ။ ၶႃႈ ၶႃႈ ၵေႃႈဝႃႈ ၼၼ်ႉတႄႉ မၼ်းႁႅင်ႈ။ မၼ်းႁႅင်ႈ ၵႃႈႁိုဝ်ၼႄႇ။ တုမ်ႉႁဵင်။ တုမ်ႉႁဵင်။ ၼွင်ႉလႆႈၵႂႃႇႁပ်ႉမႃးၼႆၼႃႇ။ ၽႂ်လႆႈၵႂႃႇႁပ်ႉမႃးလႃႇ။ ၵဝ်ဢိူဝ်ႈ။ ဢေႃႈ ၸႂ်ႈ။ ၵဝ်ႁပ်ႉမႃးၵေႃႈ ၵဝ်ဢိူဝ်ႈ ၽွမ်ႉဢႃႈ။ ဢိူဝ်ႈ ၽူင်းသူမီးဢႃႈ ၵေႃႈမႄႈၽူင်း။ မီးယူႇၶႃႈပီႈ။ ဢဵၼ်ၽဵတ်ႉၼႃႇ။ ဢေႃႈ။ ဢဵၼ်ၽဵတ်ႉပုၵ်ႉၼႃႇ။ ၼွင်ႉ ႁႃႉ ဢမ်ႇၸႂ်ႈ ဢၼ်ပိူၼ်ႈဢဵၼ်ၼိူဝ်လႅင်းၼႆႉ ဢဵၼ်ၼႃႇ။ လႆႈယူႇၶႃႈၼႃႈ၊ ပေႃးပဵၼ်လုင်းႁဝ်းၵေႃႈ ဢဝ်မႃး ၼွင်ႉၶႅၼ်းၸူမ်းၵွၼ်ႇၶႃႈ။ ဢဝ်မႃးၵေႃႈ ၼွင်ႉဝႃႈ ၵၢမ်ႇၵုသူဝ်ႇႁဝ်းလီၼႃႈယဝ်ႉၼႃႈ။ ပေႃးပီႈၼၢင်းယူႇမိူင်းၶႄႇပုၼ်ႉတႄႉ ဢမ်ႇၸၢင်ႈမႃးလႄႈ၊ ႁဝ်းၵေႃႈဢမ်ႇလႆႈႁၼ်မၼ်း။ ဢၼ်ၼႂ်းဝီႇသႅတ်ႉမၼ်း ထူဝ်းယႃႈတူဝ်။ ဢေႃႈ လဵၼ်ႈဝီႇသႅတ်ႉႁေ။ မိူဝ်ႈၼၼ်ႉတႄႉ ထူဝ်းၼႂ်းဝီႇသႅတ်ႉမၼ်းလႆႈၼႃႈ။ ၽဵတ်ႉၼႆႉၼႃႇ လဵၼ်ႈၼႃႇ။ မၼ်းၽူင်းၼွင်ႉမီးယဝ်ႉၶႃႈလႄႈ။ ဢေႃႈ ဢဝ်လဵၼ်ႈၽဵတ်ႉၼႃႇ။ လဵၼ်ႈၼူၼ်ႉၼႃႇ။ ဢဝ်ဢႃႈ မႃးယူႇလူၺ်ႈႁဝ်းဢႃႈ။ ပေႃးၼွင်ႉၶမ်းလႃႉမႃးယူႇတီႈၼႆႈတႄႉ ၵျေႃႇၽႅဝ်လူး။ ၼွင်ႉၶမ်းလႃႉ ၶႂ်ႈလႆႈဢလူဝ်ႇ။ မႃးယူႇၸွမ်းႁဝ်း ၶႂ်ႈလႆႈ မႃးယူႇၸွမ်းမီးဢဝ်လူင်း မႃးၶႂ်ႈၽၢတ်ႇမီးလူင်းၼႆႉ။ လႄႈၵေႃႈ မိူဝ်ႈၼႆႉၵေႃႈ ၶႂ်ႈပႅၵ်ႇ။ ဢမ်ႇလႆႈပႃးမႃးၼမ်ၶႃႈပီႈ၊ ႁႂ်ႈပႃးမႃး ယဝ်ႉၵေႃႈ ႁႂ်ႈမႃးပၼ်တီႈၵျွင်းဝဵင်းၼႆႉ 2000 တႃႇ 5000 ၵူၺ်း။ ဢေႃႈ ပီႈပၢၼ်ႇသႃႇလႄႈ။ ပီႈဢၢႆႈၵေႃႉဢၼ်မိူဝ်ႈပုတ်ႉၼၼ်ႉၼေႃႈ။ ဢေႃႈ။ ၵေႃႉၼၼ်ႉ မၼ်းပွပ်ႈတႄႇၼႃႈႁိူၼ်းဢဝ်ဝႃႈ မၼ်းဢဝ်ၽူဝ်ဝႃႈၼၼ်ႉ။ မိူဝ်ႈပုတ်ႉ ဢႃႈလႃႈ။ ဢၼ်မိူဝ်ႈပုတ်ႉၼၼ်ႉၼေႃႈ။ ဢႃႈလႃႈ။ ဢိူဝ်ႈ ယင်းယဝ်ႉလႃႈ။ ဢဝ် ဢဝ်ၽူဝ်မိူဝ်းလႄႈ။ ႁၢင်ႈလီဝႆႉၼႆလႄႈ။ မႃးဢႅင်ႇ တိုၵ်ႉဝႃႈ တိုၵ်ႉလႆႈ မၼ်းပႆႇႁိုင်လူင်။ ဢေႃႈ။ ၼိုင်ႈမွၵ်ႇၽၢၵ်ႇလိူၼ် ၸိူင်ႉၼႆၵေႃႈ ပႆႇထိုင်ယူႇ။ ဢေႃႈ ဢဝ်ၽူဝ်ၼေႃႈ။ ပုၼ်ႈၼႆႉၵူၺ်း ၸႂ်ႈဝႃႈ။ ၵႂႃႇထၢမ်ၵႂႃႇလႃႈ။ ၶႃႈဢမ်ႇႁူႉ။ ဢူဝ်ႈ ၼွင်ႉလွႆၼႆႉ ၶဝ်လၵ်ႉၵၼ်ၵႂႃႇ ၶိုၼ်းမိူဝ်းသူင်ႇၼၼ်ႉၵေႃႈ ဢဝ်ၵူၼ်းလွႆၼႆႉ မၼ်းမႃးယူႇလူၺ်ႈၼႃႈၶဝ် ဢိူဝ်ႈ။ မၼ်းမႃးၶိုၼ်ႈၶူၺ်။ ၵိၼ်ၶဝ်ဝႃႈ ၵေႃႉလႂ်ၵေႃႉလႂ် ၼွင်ႉလွတ်ႈ ၼွင်ႉလွတ်ႈ တီႈဢဝ်ၼႂ်းဝဵင်းၼႆႉၶႃႈ ပေႃးၵႂႃႇပွႆး ၸၢင်ႈႁဵဝ်ႈၼႃႇ ၼိုင်ႈၼႆႉ။ ဢေႃႈ ပေႃးဢမ်ႇႁဵဝ်ႈၵၼ်ၵေႃႈ ဢမ်ႇၸွင်ႇၵဝ်ၶႃႈၼႃႈ။ ပီႈဢၢႆႈၶဝ်ဝႃႈ ပီႈၼွင်ႉၶဝ် ယႃႇပေဢဝ်ၼႆဝႃႈ ၵူဝ်ပိူၼ်ႈဢမ်ႇႁၵ်ႉသူတႄႉ ၵူဝ်ဝႃႈပိူၼ်ႈပွႆႇၽႃႈသူၼႆဝႃႈ မၼ်းဝႃႈ ပီႈၼွင်ႉၶဝ်။ တဵင်ႈၶဝ်ထိုင်မႃးလႆႈ။ ပေႃးဝႃႈၶဝ်ၶႂ်ႈလႆႈၼႆၵေႃႈ ႁႂ်ႈၶဝ်မႃးထၢမ်ဢဝ်တီႈႁိူၼ်းႁဝ်းလႄႈ မႃးထၢမ် ႁႂ်ႈပိူၼ်ႈႁၼ်ၵူႈၵေႃႉၼႆဝႃႈ ပီႈၼွင်ႉၶဝ်။ ၶဝ်လၵ်ႉၵၼ်ပၢၼ်ၼၼ်ႉၼႃႇ။ ဢေႃႈ ၶဝ်လၵ်ႉၵၼ်ၼႃႇဝႃႈ။ ၸႂ်ႈဝႃႈ။ ဢေႃႈ ဢေႃႈ ပိူၼ်ႈထၢမ်ႁဵတ်းသင် ၵူၼ်းတႆးၼႆႉ ပီႈၼွင်ႉလွႆ ဢမ်ႇၸႂ်ႈ။ လၵ်ႉဢဝ်ပိူၼ်ႈၼႆ။ ၵမ်ႈၽွင်ႈလႆႈပိူၼ်ႈထၢမ် ဢိူဝ်ႈ။ ႁဝ်းဢဝ်ၵႂႃႇမိူင်းထႆး မၼ်းၵေႃႈၸွပ်ႇ။ ပေႃးပီႈၼၢင်းႁဝ်းမႃးတႄႉ ႁဝ်းတိုၼ်းတေၵႂႃႇမိူင်းထႆးၼႆ တၢင်းမိူင်းထႆးၼႆႉ မၼ်းပိူၼ်ႈမႃးငၢႆႈ ပိူၼ်ႈၵႂႃႇၵေႃႈ ပိူၼ်ႈမႃးလႆႈၼႆ။ ဢိူဝ်ႈ ၵေႃႉၼႆႉၼႃႇ မိူၼ်ပီႈၼၢင်းၶိုၼ်းၼေႃႈ ၵေႃႉၼႆႉ။ ၵေႃႉၼႆႉ။ ယူႇၸွမ်းႁဝ်း။ မိူၼ်ပီႈၼၢင်း။ ၶႂ်ႈၶီႇၵႃးလမ်းလႂ်ၵေႃႈလႆႈၼႆႉ။ ၼိုင်ႈ သၢမ် သီႇလမ်း။ ၵႃးၵေႃႈလႆႈဝႃႈ။ ဝၼ်းၼၼ်ႉဝႆႉလႄႈ လႆႈဝႆႉ။ ၶီႇလူတ်ႉၵေႃႈလႆႈ ဢိူဝ်ႈ။